ၶွင်လွင်ႈတၢင်း တၺၢၼ်ႇၺၢၼ်ႇပီႈ ယွႃႇၸွင်ႇၵူႈ ပီႈၼႆႉမီး တတိယၼႆႉ သူငယ်ချင်းရေ တို့များ ငယ်ငယ်တုန်းက ရွာဝင်လမ်းဆီကလေ လက်ချင်းယှက်ကာ ပြေးကာ လွှားကာ ကျောင်းတက်လာကြတာတွေ မေ့နိုင်ပါ့မလား မင်းတို့ ငါတို့ ငယ်ငယ်တုန်းကလေ။ ပီႈၼွင်ႉပၼ်ႁႅင်း တူၺ်းငဝ်းႁၢင်ႈသဵင်လႅင်း သၢႆၾႃႉလႄႇ ဝၢၼ်ႈလဝ်ႈမိူင်းၼႆႉ ၵူႈၸဝ်ႈၵူႈၵေႃႉ မႂ်ႇသုင်ၶႃႈ။ ပေႃးဝႃႈ တုၼ်ႇတေး တဵင်းတၢၼ်ႇ ဢၼ်ပဵၼ်မေႃၵႂၢမ်းလူင် ၸိုဝ်ႈသဵင်လိုဝ်းလင် ၼႂ်းမိူင်းႁူမ်ႈတုမ်ၼႆႉၼႆ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ် တေႁူႉတေယၢမ်ႈငိၼ်းယူႇ ၵူႈၸဝ်ႈၵူႈၵေႃႉယဝ်ႉၶႃႈၼႆ။ ဝၼ်းမိူဝ်ႈၼႆႉ လႅင်းသၢႆၾႃႉ တေၸူဝ်းဢဝ်ပီႈၼွင်ႉႁဝ်း ၵႂႃႇဢႅဝ်ႇလႄႇထႅင်ႈ တီႈၸႃႇတိမေႃၵႂၢမ်းလူင် တုၼ်ႇတေး တဵင်းတၢၼ်ႇ တီႈပီႈၼွင်ႉတႆးႁဝ်း ယူႇသဝ်းဝၢၼ်ႈတႆး ၼႂ်းဝဵင်းတုၼ်ႇတေးၼၼ်ႉၶႃႈဢေႃႈ။ မိူဝ်ႈပူၼ်ႉမႃး 8 ပီ မိူဝ်ႈပီ 2018 ၼၼ်ႉၵေႃႈ လႅင်းသၢႆၾႃႉ မႃးထၢႆႇငဝ်းႁၢင်ႈသဵင် ပွၵ်ႈၼိုင်ႈယဝ်ႉ၊ ယၢမ်းလဵဝ် တေထၢႆႇၼႄထႅင်ႈ ပွၵ်ႈၵမ်းသွင်ၶႃႈၼေႃႈ။ ပေႃးဝႃႈထိုင်ဝဵင်းတုၼ်ႇတေးယဝ်ႉၼႆ ႁိမ်းပၢႆႉၶဝ်ႈဝဵင်းၼၼ်ႉ တေလႆႈႁၼ်ႁုၼ်ႇႁၢင်ႈ မေႃၵႂၢမ်းလူင် ၸိုဝ်ႈသဵင်လိုဝ်းလင် တုၼ်ႇတေး တဵင်းတၢၼ်ႇယူႇ။ မေႃၵႂၢမ်းလူင် တုၼ်ႇတေး တဵင်းတၢၼ်ႇၼႆႉ ပဵၼ်ၸၢဝ်းၶိူဝ်းတႆး ၼိူဝ်ႉလိူတ်ႈတႆး ၵေႃႉၼိုင်ႈသေ ပဵၼ်ၸႃႇတိဝဵင်းတုၼ်ႇတေးၼႆႉ သမ်ႉပဵၼ်ၽူႈႁွင်ႉၵႂၢမ်း ပဵၼ်ၸၢႆးၸိူင်း ၸိုဝ်ႈသဵင်ယႂ်ႇၵေႃႉၼိုင်ႈလႄႈ ၸင်ႇယုၵ်ႉယွင်ႈႁဵတ်းႁုၼ်ႇႁၢင်ႈပၼ်မၼ်းယူႇၶႃႈယဝ်ႉ။ လႅင်းသၢႆၾႃႉ မႃးထၢႆႇငဝ်းထႅင်ႈ ပွၵ်ႈၵမ်းသွင်ၼႆႉ လႆႈမႃးၸွမ်းၵၼ်တင်း ပီႈၸၢႆးၶိူဝ်းလဵဝ် ၵေႃႉပဵၼ်ၽူႈဢွၼ်ႁူဝ် ၸုမ်းႁၵ်ႉယုၵ်ႉယွင်ႈၽိင်ႈငႄႈတႆး SYO ဝဵင်းတူၼ်ႈတီး မီးတၢင်းၼမ်ႉၸႂ် တေမႃးသွၼ်ပၼ်လၢႆးႁၢႆႇၵွင်မွင်းတႆးၼႆလႄႈ ပီႈၼွင်ႉတႆးႁဝ်း ယူႇသဝ်းဝဵင်းတုၼ်ႇတေးၶဝ်ၵေႃႈ မႃးပႂ်ႉၸူမ်းႁပ်ႉတွၼ်ႈ တၢင်းၼႃႈၵွင်းမူးၶမ်းလူင်ယူႇ။ မႂ်ႇသုင်ၶႃႈ။ ၼၼ်ႉတေပဵၼ်လၢၼ်တုၼ်ႇတေး တဵင်းတၢၼ်ႇၶႃႈ ၸၢႆးဢွင်ႇငူၺ်ႇ။ ၼႆႉပဵၼ်သျၢမ်းမိၼ်းတႃး မၢင်းသႃးတႆးႁဝ်းၶႃႈ ၸၢႆးတဵင်းထႆး။ ၼႆႉသမ်ႉပဵၼ် ဢွင်ႇဝုၼ်းထုၼ်း။ ဢေႃႈ ၸၢႆးဢွင်ႇဝုၼ်းထုၼ်းၶႃႈ။ ပၢႆးတုင်ႉမႄး။ ဢေႃႈ ဢေႃႈၶႃႈ။ တီႈၼႂ်းဝဵင်းတုၼ်ႇတေးၼႆႉ မီးဝၢၼ်ႈတႆး ဢၼ်လႆႈၸိုဝ်ႈဝႃႈ သျၢၼ်းသူႉ၊ ၺွင်ႇတၶႃး၊ ငၶူင်းမႃႉၸၢၼ်း၊ မူးလမၢၼ်း သီႇဝၢၼ်ႈ ႁူမ်ႈၵၼ်ႁဵတ်းၵွင်းမူးသၢႆးသေ လူႇတီႈၼိူဝ်ၵွင်းမူးၶမ်း ၽွင်းယၢမ်းပွႆးသွၼ်းၼမ်ႉပီမႂ်ႇ 1 ၶမ်ႈ ၸဵင်ႇဝၼ်းဢႃးတိတ်ႉၼႆႉ ၵူႈပီၵူႈပီလႄႈ ပေႃးမီးမႃး 461 ပီယဝ်ႉ ဝႃႈၼႆယူႇၶႃႈယဝ်ႉ။ လႅင်းသၢႆၾႃႉ လႆႈလူဢၢၼ်ႇႁၼ်မႅၼ်ႈ ၼႂ်းပပ်ႉပိုၼ်း ၽူႈတႅမ်ႈလိၵ်ႈ ဢူးၸဵင်ႇလုၼ်ႇလႄး တႅမ်ႈဝႆႉၼႂ်းပပ်ႉ မင်းတရား ရွှေထီးနှင့် ဘုရင့်နောင် တီႈၼႃႈလိၵ်ႈ 349 350 ၼၼ်ႉ တႅမ်ႈဝႆႉဝႃႈ မိူဝ်ႈၸူဝ်ႈပၢၵ်ႇပီ AD 16 သၵ်ႉၵရိတ်ႈ 926 လိူၼ် 6 မႂ်ႇ 6 ၶမ်ႈၼၼ်ႉ ၸဝ်ႈႁေႃၶမ်းလူင် ႁင်းသႃႇဝတီႇ ပုရိၼ်ႉၼွင်ႇ ဢွင်ႇပေႉ ဢယုတ်ႉထယႃႉယဝ်ႉ ႁွတ်ႈမႃးထိုင်ၶိုၼ်း တီႈႁၢင်ႈတီႈႁေႃမၼ်းၸဝ်ႈ။ ၽိူဝ်ႇထိုင်မႃး လိူၼ် 11 မႂ်ႇ 4 ၶမ်ႈၼၼ်ႉ ပဵၼ်ၽေးၽႅၼ်ႇလိၼ်ဝႆႁႅင်းလႄႈ ၵွင်းမူးဢၼ်မီးတီႈႁင်းသႃႇဝတီႇ တၵူင်ႇတလႃႉၼၼ်ႉ လႆႈလူႉၵူၼ်ႇပင်းၵႂႃႇလႄႈ ၶုၼ်ႁေႃၶမ်း ၸင်ႇသၢင်ႈမေႃမိုဝ်းတႆးတင်းၼမ် မႃးတႄႇတင်ႈဝၢၼ်ႈတႆး ႁႂ်ႈမႄးၵုမ်းလုမ်းလႃးၵွင်းမူးၶိုၼ်း ဝႃႈၼႆယူႇ။ ၽူႈၶူၼ်ႉၶႂႃႉႁႃပိုၼ်း မေႃယႃလူင်ၵေႃႉၼိုင်ႈၵေႃႈဝႃႈ တီႈဝၢၼ်ႈၺွင်ႇတၶႃး ဝဵင်းတုၼ်ႇတေးၼႆႉ လႆႈႁၼ်မႅၼ်ႈ ၽူဝ်ႇတီႈႁဵတ်းမေႃႈလိၼ် 2000 ပၢႆၼၼ်ႉ လၢႆးမိုဝ်းမၼ်း မိူၼ်ၵၼ်တင်း မေႃႈလိၼ်ဢုမ်လိၼ် တီႈဝၢၼ်ႈႁူဝ်ၼႃး ဝဵင်းမိူင်းၵိုင်ၼၼ်ႉ ဝႃႈၼႆယူႇယဝ်ႉ။ လွင်ႈလူႇတၢၼ်းၵွင်းမူးသၢႆးၼႆႉ ပဵၼ်ၾိင်ႈထုင်းတႆးၸႅတ်ႈၸႅတ်ႈယဝ်ႉၼႆ ၸဝ်ႈသြႃႇလူင် သင်ႇၶၼႃႇယၵ ဝဵင်းတုၼ်ႇတေး မွၵ်ႇလၢတ်ႈၼႄ ၶူးပူင်သွၼ်လူင် ၽၢႆႇပၢႆးပိုၼ်း လုင်းၸၢႆးၶမ်းမိူင်းလႄႈ ၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ယၢၼ်ႇၵုင်ႇ မိူဝ်ႈ 17 ဝၼ်း 4 လိူၼ် 2016 ၼၼ်ႉယူႇယဝ်ႉ။ ဢၼ်ပီႈၼွင်ႉႁဝ်းလႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ႁွင်ႈၶုတ်း ဢၼ်ၵႂၢမ်းမၢၼ်ႈႁွင်ႉဝႃႈ တုၼ်ႇတေးတူမ်းယဝ်းၼၼ်ႉသေ ၶုတ်းမိူဝ်ႈပူၼ်ႉမႃး 150 ပီပၢႆပၢႆ မိူဝ်ႈ AD 1873 ၼၼ်ႉယူႇ။ ယွၼ်ႉၼမ်ႉႁွင်ႈၶုတ်းၵႄးၼႆႉလႄႈ ၶၢဝ်းတၢင်းၵေႃႈၸမ်ၵႂႃႇ တႃႇတေႃႉၵုၼ်ႇၵႃႉတၢင်းၶၢႆၼၼ်ႉတႄႉတႄႉယူႇယဝ်ႉ။ ၼႆႉၵေႃႈတေလႆႈဝႃႈပဵၼ်ၽွၼ်းလီ ၶုၼ်ဢိင်းၵလဵတ်ႈၶဝ်ဢၼ်ၼိုင်ႈယူႇၶႃႈၼေႃႈ။ မိူဝ်ႈပၢၼ်ၶုၼ်ဢိင်းၵလဵတ်ႈၶဝ်ၽွင်းငမ်းၼၼ်ႉ တႅမ်ႈတမ်းပၵ်းပိူင်ပၼ်ဝႆႉဝႃႈ တီႈၵွင်းမူးၶမ်းလူင်ဝဵင်းတုၼ်ႇတေးၼႆႉ ၼႂ်းၵေႃးပၵၼၼ်ႉ တေလႆႈပႃးၸၢဝ်းၶိူဝ်းတႆးသေ တေလႆႈႁဵတ်းပွႆးၾိင်ႈထုင်းတႆး ဝႃႈၼႆယူႇယဝ်ႉ။ ဝၢၼ်ႈတႆးဢၼ်မီးႁိမ်းတူင်ႇဝူင်းဝဵင်းတုၼ်ႇတေး မိူၼ်ၼင်ႇ ဝၢၼ်ႈၸေႃးတိ၊ ဢူးလူင်ၸၢၼ်း ႁွင်ႉထီႇပၼႃႇၸၢၼ်း၊ ပၢမ်ႇပူၺ်းၸၢၼ်း၊ ဝၢၼ်ႈၺွင်ႇထွၵ်ႈ၊ ငႄႉဢေႃႇၸၢၼ်း၊ ၵႆးမႃႉၸၢၼ်း၊ ပဵင်းၼႄးၸၢၼ်း ၸိူဝ်းၼၼ်ႉၵေႃႈ မီးပီႈၼွင်ႉတႆးႁဝ်းဝႆႉ။ ယွၼ်ႉပိူဝ်ႈယူႇသဝ်းၼႂ်းၵႄႈၸၢဝ်းၶိူဝ်းမၢၼ်ႈ ၸၢဝ်းၶိူဝ်းယၢင်းၽိူၵ်ႇလႄႈ ဢမ်ႇမေႃလၢတ်ႈၵႂၢမ်းတႆးယဝ်ႉၼႆသေတႃႉ ယွၼ်ႉပဵၼ်သၢႆၸႂ်ၼိူဝ်ႉလိူတ်ႈတႆးလႄႈ ႁၵ်ႉၶိူဝ်းတႆး ၾိင်ႈထုင်းတႆး ႁဵတ်းပွႆးတႆးယူႇၵူႈပီၶႃႈယဝ်ႉ။ ပဵၼ်တႆးၶမ်းလီၶႃႈ။ ၸိုဝ်ႈႁွင်ႉဝႃႈႁိုဝ်ၶႃႈ။ ၸိုဝ်ႈဝႃႈ ၸဝ်ႈသူၺ်ႇထုၼ်းၶႃႈ။ ၸဝ်ႈၼွႆႉသူၺ်ႇထုၼ်းၼႆႉ ပဵၼ်ပီႈၼွင်ႉတႆးၶမ်းတီႈလူင်သေ မႃးႁဵတ်းၵၢၼ်ၵႃႉၶၢႆတီႈဝဵင်းတုၼ်ႇတေးၼႆႉ ပေႃးမီးၵႂႃႇ 20 ပီပၢႆယဝ်ႉ ဝႃႈၼႆယူႇ။ မၼ်းၸၢႆးႁွင်ႉမိူဝ်းလႄႇတီႈႁိူၼ်းၶဝ်သေ လဵင်ႉလူၶၢမ်ႇၶႅၵ်ႇ ၼမ်ႉၵတ်းၼမ်ႉယဵၼ် မၢၵ်ႇမႆႉတၢင်းၵိၼ်ၸိူဝ်းၼၼ်ႉယူႇဢေႃႈ။